မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽၢႆႇဢဝ်ပုၼ်ႈၽွၼ်းလိူမ်ႈလႆႈ ၶွမ်ႇပၼီႇၸဵင်ႇယေႇၵၢၼ်ႇ ဝဵင်းၵဵင်းတုင် ၵဵပ်းၶွၼ်ႇယုၵ်ႉယၵ်ႉၽိူမ်ႉထႅင်ႈလႄႈ ၵူၼ်းမိူင်းၶဝ်ယၢပ်ႇၽိုတ်ႇတႃႇၸၢႆႇ ယၢမ်းလဵဝ်လုၵ်ႉတီႈ 2000 ထိုင် 5000 ပျႃးၼႆၶႃႈ။ ဢေႃႈ တႄႇဝႃႈ ထႃႈပဵၼ်ပုင်ႇမၢၼ်ႇႁေႃႈ တီႈလူလတ်းတၼ်းသၢၼ်းၼႆႉ မၼ်းၵေႃႈဢမ်ႇပဵၼ်ၵေႃႈၼႃႇ။ တႄႇဝႃႈ ထႃႈပဵၼ်ၵူၼ်းႁႃၼႆၵိၼ်ၶဝ်ႈၼၼ်ႉၼေႃႈ ၼၼ်ႉတႄႉပဵၼ်ၶဝ်တၢင်းယၢပ်ႇၽိုတ်ႇၶဝ်ၼႃႇ။ တႄႇထႃႈၶဝ်ၵဵပ်းငိုၼ်းလိူဝ်ၼႆႉ ထႃႈၶဝ်ႁဵတ်းပႅပ်ႇတီႈပၼ်ႁဵတ်းပၼ်ၶႅမ်ႉၶႅမ်ႉ တႄႇဝႃႈ ႁဵတ်းပၼ်သုၼ်ႇမၢၵ်ႈၼႆႉလီၼႃႇ။ တႄႇဝႃႈ ထႃႈၵဵပ်းငိုၼ်းလိူဝ်လႄႈ တႄႇသုၼ်ႇတူဝ်ၶဝ်ၼႆႉ မၼ်းၵေႃႈဢမ်ႇၶႅမ်ႉၵေႃႈၼႃႇ။ တႄႇ ၵူႈပွၵ်ႈၵၢၼ်ၵဵပ်းၶွၼ်ႇၼႆႉ တီႈဢေႇသုတ်း 2000 ယူႇတီႈႁိူၼ်းလဵၵ်ႉႁိူၼ်းယႂ်ႇသေ မၢင်ႁိူၼ်းၵေႃႈလႆႈပၼ် 3000 လုၵ်းၵွၼ်ႇၼႆၶႃႈ။ မိူၼ်ပၢင်ႇၼႆႉ 2000 ၵူၺ်း 2000 ဢဝ်ၶိုၼ်ႈထိုင် 3000။ ဢၼ် 3000 ၵေႃႈပူၼ်ႉမႃးပရမၢၼ်းပီပၢႆၼႆႉ ဢၼ် 5000 ၼႆႉၵေႃႈႁႃတီႈ ၸႃႉပီၼႆႉယူႇ။ ၶဝ်ၵဵပ်းမိူၼ်ၵၼ်တႄႉ တီႈၼိုင်ႈလႄႈတီႈၼိုင်ႈ။ ၶဝ်ထႃႈႁိူၼ်းၸၼ်ႉသွင်ၸၼ်ႉ ဢဝ်မႆႉၼမ်ၸိူင်ႉၼႆၼႆႉၵေႃႈ ၵဵပ်းၼမ်ဝႃႈ။ ထႃႈႁိူၼ်းၸၼ်ႉလဵဝ်ၼႆႉ ၵဵပ်းဢေႇဝႃႈ။ ပိူင်တီႈႁဵတ်းၵၢၼ်မၼ်းၵေႃႈ မီးဢလူဝ်းယုင်ႇၸိူင်ႉၼႆၼႆႉ ၶဝ်ၵေႃႈလႆႈၵဵပ်းၼမ်ဢိတ်းၼိုင်ႈၸိူင်ႉၼႆဢေႃႈ။ ၶွမ်ႇပၼီႇၸဵင်ႇယေႇၵၢၼ်ႇၼႆႉ ဢဝ်ပုၼ်ႈၽွၼ်းၵဵပ်းပၼ်ယုၵ်ႉယၵ်ႉ တႃႇလင်ႁိူၼ်း 8600 ပၢႆ ၼႂ်းဝဵင်းၵဵင်းတုင်မႃးၼႆႉ မီး 8 ပီ။ ၽွင်းၶူဝ်ႇဝိတ်ႉပႆႇၶဝ်ႈ ၵၢၼ်မိူင်းပႆႇသုၵ်ႉယုင်ႈၼၼ်ႉတႄႉ ၵူၼ်းမိူင်းၶဝ်ၶတ်းၸႂ်သႂ်ႇပၼ်ၵူႈလိူၼ်။ ယၢမ်းလဵဝ် တႃႇႁႃၵိၼ်လဵင်ႉတွင်ႉယၢပ်ႇမႃးလႄႈ တႃႇတေသႂ်ႇၶွၼ်ႇလႆႈၵူႈလိူၼ်ၼၼ်ႉၵေႃႈ ယၢပ်ႇမႃးၵူႈမိုဝ်ႉၵူႈဝၼ်းယဝ်ႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။